မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸုမ်းယႄးငိုၼ်း ဝူင်ႈမဵတ်ႉတႃႇ ၸႄႈဝဵင်းမူႇၸေႊ ၸတ်းႁဵတ်းဝၼ်းၵိူတ်ႇ ၶွပ်ႈတဵမ် 7 ပီ ၼႆၶႃႈဢေႃႈ။ ပၢင်ၵႅဝ်ၼႆႉၵေႃႈ လႆႈၸတ်းႁဵတ်းတီႈ ဝတ်ႉဝိႁၢၼ်မႁႃႇဝုၼ်ႇ ၵျွင်းႁွင်ႇ ဝဵင်းမူႇၸေႊ မိူဝ်ႈဝၼ်းထီႉ 17 လိူၼ်ဢေႃးၵၢတ်ႉၼႆႉ။ ၸၢႆးသၢႆလႅင်း ၵႅမ်ႁူဝ်ပဝ်ႈ ၸုမ်းယႄးငိုၼ်း ဝူင်ႈမဵတ်ႉတႃႇ ၸႄႈဝဵင်းမူႇၸေႊ လၢတ်ႈတီႈၸုမ်းၶၢဝ်ႇ ၽူႈတွႆႇႁွၵ်ႈဝႃႈ တင်ႈတႄႇဢၼ်လႆႈၵေႃႇတင်ႈၶိုၼ်ႈမႃး 7 ပီတဵမ်ၼႆႉ မီးပီႈၼွင်ႉၵူၼ်းမိူင်း ဢၼ်ၶဝ်ႈမႃးပဵၼ်လုၵ်ႈၸုမ်း တင်းမူတ်းမီးယူႇ 2420 ၵေႃႉ။ ငိုၼ်းႁွမ်သမ်ႉလႆႈ 6000 သႅၼ်ပျႃး။ ငိုၼ်းဢၼ်ပီႈၼွင်ႉၵူႈယိမ်ၵႂႃႇ ၼႂ်းၶၢဝ်းတၢင်း 7 ပီၼႆႉ မီးၵႃႈငိုၼ်း 4000 သႅၼ်ပျႃး။ ၼႂ်းၵူၼ်းၵူႈယိမ်ငိုၼ်း 4000 သႅၼ်ပျႃးၼၼ်ႉ ႁူဝ်ၵူၼ်းၵူႈယိမ်ငိုၼ်း မီးယူႇ 890 ၵေႃႉ။ ဢၼ်လႆႈပၼ်ၵူႈယိမ်သမ်ႉ ၼမ်သုတ်း 30 သႅၼ်ပျႃး။ ၶၢဝ်းတၢင်းႁိုင် 12 လိူၼ် ဢမ်ႇၼၼ် 1 ပီ ႁႂ်ႈလႆႈသၢႆႈတႅၼ်းၶိုၼ်းႁႂ်ႈယဝ်ႉ။ တေႃႈလဵဝ် ၵိုတ်းထႅင်ႈ 49 ၵေႃႉ ဢၼ်ပႆႇလႆႈသၢႆႈတႅၼ်း ဝႃႈၼႆၶႃႈဢေႃႈ။ လိူဝ်ၼၼ်ႉ ယူႇတီႈၸုမ်းယႄးငိုၼ်း ဝူင်ႈမဵတ်ႉတႃႇ ၸႄႈဝဵင်းမူႇၸေႊ ဢၼ်လႆႈၵေႃႇတင်ႈၶိုၼ်ႈမႃး 7 ပီၼႆႉ လႆႈၵမ်ႉၸွႆႈၸုမ်းတူင်ႉၼိုင်တူင်ႇဝူင်းၵူၼ်း မိူၼ်ၼင်ႇ ႁူင်းႁဵၼ်းသႃႇရိပုတ်ႉထ တႃႇငိုၼ်း 10 သႅၼ်ပျႃး၊ ႁူင်းႁဵၼ်းထမ်ႇမမူႇၸေႊ 10 သႅၼ်ပျႃး၊ ၵေႃလိလၢႆးလႄႈ ၾိင်ႈငႄႈတႆး ၸႄႈဝဵင်းမူႇၸေႊ 10 သႅၼ်ပျႃးလႄႈ ႁဵတ်းပပ်ႉတႅမ်ႈၸွႆႈထႅမ်ပၼ် ႁူင်းႁဵၼ်းထမ်ႇမ ၼႂ်းထုင်ႉမၢဝ်း မိူၼ်ၼင်ႇ ၼမ်ႉၶမ်း မူႇၸေႊ ထုင်ႉလႆႁူဝ်သိူဝ်လႄႈ မိူင်းမၢဝ်း တႃႇငိုၼ်း 23 သႅၼ်ပျႃး။ ၼႂ်းပီၼႆႉ လႆႈတွၼ်ႈပၼ်သူး လုၵ်ႈႁဵၼ်းဢၼ်ဢွင်ႇပူၼ်ႉၸၼ်ႉ 10 ၸိူဝ်းပဵၼ်လုၵ်ႈလၢင်း လုၵ်ႈၸုမ်းဝူင်ႈမဵတ်ႉတႃႇပႃး ၼႆၶႃႈဢေႃႈ။ ၸၢႆးသၢႆလႅင်း လၢတ်ႈထႅင်ႈဝႃႈ ၵဵဝ်ႇၵပ်းလွင်ႈၸုမ်းယႄးငိုၼ်း ဝူင်ႈမဵတ်ႉတႃႇ ဢၼ်လႆႈႁူပ်ႉလွင်ႈယၢပ်ႇၽိုတ်ႇမႃးၼႆႉတႄႉ လွင်ႈလုၵ်ႈၸုမ်းဢမ်ႇပွင်ႇၸႂ် ယိူင်းဢၢၼ်းၸုမ်းယႄးငိုၼ်းႁဝ်း။ ၸုမ်းယႄးငိုၼ်းႁဝ်းၶႃႈၼႆႉ ယိူင်းဢၢၼ်းတႃႇပူၵ်းပွင်တူင်ႇဝူင်းၵူၼ်းၶိုၼ်ႈယႂ်ႇ။ ၶဝ်သမ်ႉမီးယိူင်းဢၢၼ်းသုၼ်ႇတူဝ်ၵူၺ်း။ ဢၼ်ၼႆႉၵေႃႈ မီးလွင်ႈယၢပ်ႇၽိုတ်ႇဢိတ်းၼိုင်ႈ။ ပီႈၼွင်ႉမိူင်းတႆးႁဝ်း ၵူႈတီႈတီႈ ၵူႈဝဵင်းဝဵင်း ယူႇတီႈသင်ႇၶၸဝ်ႈ ပဵၼ်ငဝ်ႈပဵၼ်ၵၢၼ်းမၼ်းသေ ယူႇတီႈဢဵၼ်ႁႅင်းၵူၼ်းၼုမ်ႇႁဝ်းတင်းသဵင်ႈ လီလဵပ်ႈႁဵၼ်းတူၺ်း တီႈၵၢၼ်ယႄးငိုၼ်း ဝူင်ႈမဵတ်ႉတႃႇလီလီ။ ယူႇတီႈၵၢၼ်ႁွမ်းငိုၼ်းသေ ႁဝ်းၶႃႈၸင်ႇပူၵ်းပွင်ပၼ် မုင်ႉႁေႃႁိူၼ်း ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ဢၼ်ႁူပ်ႉလွင်ႈယၢပ်ႇၽိုတ်ႇၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ၸုမ်းယႄးငိုၼ်း ဝူင်ႈမဵတ်ႉတႃႇၼႆႉ ယူႇတီႈၸရေးၵေႃႇမိူင်း တင်း ၸၢႆးဝၼ်းလႅင်းၶမ်း ဢၼ်ပဵၼ်ၽွင်းတႅၼ်းသၽႃးၸိူဝ်ႉၸၢတ်ႈ ပႃႇတီႇႁူဝ်သိူဝ်ယူႇယၢမ်းလဵဝ် ဢွၼ်ႁူဝ်သေ ၵေႃႇတင်ႈၶိုၼ်ႈမႃး မိူဝ်ႈပီ 2008 တီႈဝၢၼ်ႈၼမ်ႉႁူးၼွႆႉ ၸႄႈဝဵင်းသီႇပေႃႉ။ တေႃႈလဵဝ် ၸုမ်းယႄးငိုၼ်း ဝူင်ႈမဵတ်ႉတႃႇၼႆႉ တင်းမူတ်းပိုတ်ႇဝႆႉ 422 တီႈ။ ၼႂ်း 422 တီႈၼၼ်ႉ ပႃးၼႂ်းမိူင်းၶၢင် တိူင်းပႃႇၵိူဝ်လႄႈ ႁုင်းမၢၵ်ႇလၢင်းၸိူဝ်းၼႆႉ။ တီႈဝဵင်းမူႇၸေႊတႄႉ တႄႇႁူမ်ႈၵေႃႇတင်ႈမႃး မိူဝ်ႈပီ 2011 ၼႆႉ ၼႆၶႃႈဢေႃႈ။ မႂ်ႇသုင်ၶႃႈ။